မႂ်ႇသုင်ၶႃႈ။ ၶလိပ်ႉၼႆႉၵေႃႈ တေပဵၼ်ငၢၼ်းတဵမ်ၶႅၼ်ၶႃႈၼႃႇ၊ တေပဵၼ်ငၢၼ်းၵႄႈတၢင်းပွတ်းၼိူဝ်ၶႃႈ၊ တၢင်းပွတ်းတွၼ်ႈတၢင်းၼိူဝ်ၶႃႈၼႃႇ။ ပႆတူၺ်းတွၼ်ႈလူင်းသီၶႃႈ။ ဢၼ်ၼႆႉၵေႃႈ လူင်းသီလွပ်ႈသုတ်းထၢႆႉၶႃႈၼႃႇ။ ဢၼ်ၼႆႉတေသၵ်းၵႂႃႇပရမၢၼ်းမွၵ်ႈ သီႇပွၵ်ႈ ႁႃႈပွၵ်ႈၼႆၶႃႈၼႃႇ။ လႄႈၵေႃႈ ၸူပ်းငၢၼ်းၵႂႃႇယဝ်ႉၶႃႈ။ သီၵေႃႈတေဢွၵ်ႇမႃးမွၵ်ႈၶႃႈၼႆႉၶႃႈၼႃႇ။ ယႃႇပေလိုမ်းတိတ်းတၢမ်း လႄႈၵေႃႈ ပၼ်ႁႅင်းၸွမ်းၶျွင်ႈၶႃႈၽွင်ႈၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈမႃးၵူတ်းလၢႆႉ လႄႈ ပၼ်ႁႅင်းၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ဢွၵ်ႇသီယၢၼ်မိူဝ်းလႄႈ တႃႇၼၢင်းမီးတၢင်းသိူဝ်းၸႂ် ယႃႇဢဝ်ပၼ်ၸၢတ်ႈသူၼၢင်းမႃး ၸူမ်ႁၢႆၼႂ်းၽဝၽၢၼ်ပီလႄႈၼႃႇ။ Hey, I was doing just fine before I met you. I drink